ဢေႃႈ ၼႆၶႃႈ ၶႃႈတပႄး ၸဝ်ႈၶူးသုၼၼ်ႇတသႅင် ၸူဝ်ႈၶၢဝ်းမိူင်းသိင်ႇၵပူဝ်ႇ တၵ်းတေမႃးယွၼ်းၽတ်းလူဢၢၼ်ႇ လိၵ်ႈမဵတ်ႉတႃႇၶူးဝႃးပေႃႈသဵၼ်ထမ်းဝုၼ်းၸုမ်ႉ ဢၼ်လႆႈတႅမ်ႈဢွၵ်ႇမႃး တီႈၼႂ်းထမ်ႈလူင်မႁႃႇမုၼိထမ်ႇမႁိူင်း မိူင်းၵႅတ်ႇ မိူဝ်ႈဝၼ်းလိူၼ် 11 မူၼ်း ဝၼ်းဢွၵ်ႇဝႃႇသႃႇ 31 ဝၼ်း 10 လိူၼ် 2020 ၼႆႉလႄႈၶႃႈဢေႃႈ။ တၢင်းလီတီႈၼႆႈ ႁဝ်းလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ ပီထမ်း 2564 ဝႃႇ လိူၼ်ၸဵင်မိူင်းမႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း တီႈထမ်ႈလူင်မႁႃႇမုၼိထမ်ႇမႁိူင်း မိူင်းၵႅတ်ႇ ထမ်ႇမမဵတ်ႉတႃႇ ၶေႃႈမဵင်ႉတြႃး ပူင်လူင်းတၢင်ႇၼိူဝ်ႁူဝ် တၵႃႇသထႃးတင်းလၢႆ ဢိၵ်ႇတင်းလုၵ်ႈသိတ်ႉတပႄးတပၢၼ်း တမ်းၸႂ်တင်းသဵင်ႈ လႆႈႁူႉပွင်ႇၸႂ်ဝႆႉ ၵူႈၵေႃႉၶိင်းၵူၼ်းတႃႉၼေႃႈ။ ႁဝ်းၸဝ်ႈပေႃႈသဵၼ်ထမ်း ၶူးဝႃးဝုၼ်းၸုမ်ႉ ၺႃႇၼသင်ႇဝရ မိူင်းၽူင်း မိူင်းၵႅတ်ႇ လႆႈမႃးဢထိထၢၼ်ႇၽႃႇဝၼႃႇ ၼႂ်းထမ်ႈလူင်မိူင်းၵႅတ်ႇတီႈၼႆႈ ပဵၼ်ဢၼ်မူၼ်ႈသိူဝ်းၸႂ် ၸွမ်းတြႃးသၽႃႇဝ ၼႂ်းလွႆထိူၼ်ႇထမ်ႈ ပဵၼ်တီႈၵတ်းယဵၼ်ၸႂ် ၵႆၵူၼ်းတႄႉယဝ်ႉ။ ႁဝ်းၸဝ်ႈပူင်ၸႂ်ဝၢင်းၶေႃး သၽေႃးတြႃးဢုပဵၵ်ႉၶႃႇ မီးၸႂ်မဵတ်ႉတႃႇ ၼိူဝ်သတ်ႉတဝႃႇတင်းလၢႆ ၼႂ်းလေႃးၵ ဢၼ်မီးလွင်ႈတုၵ်ႉၶၼႆႉ မိူၼ်ၵၼ်တႄႉယဝ်ႉၼေႃႈ။ ၸင်ႇလႆႈမႃးဢထိထၢၼ်ႇၽႃႇဝၼႃႇ ၼႂ်းထမ်ႈၼႆႉယဝ်ႉ။ ႁဝ်းၸဝ်ႈပေႃႈမီးတူဝ်ၸႂ်ၵတ်းယဵၼ်ၶျၢမ်းသႃႇ ယူႇၸွမ်းသၽေႃးၵူၼ်းထဝ်ႈၵႄႇ မီးဢႃႇယုယႂ်ႇမႃးၼၼ်ႉယဝ်ႉ။ ႁဝ်းၸဝ်ႈယူႇလီသုင်းဝၢၼ် ႁဵတ်းၵၢၼ်တြႃးၽႃႇဝၼႃႇၵေႃႈ ပဵၼ်ဢၼ်လီမႃးတႄႉတႄႉဝႃႈဝႃႈ။ မီးၸႂ်ပီႇတိႁူမ်ၸူမ်းၸွမ်း တြႃးသၸ်ႉၸႃႇယူႇၵူႈဝၼ်းယၢမ်း ၶပ်ႉတမ်းၵၼ်ၵႂႃႇ ဢမ်ႇမီးလွင်ႈၼွင်ႇတႃႉၼႅင်ၶီၸႂ်သင်လႃးလႃး ဢမ်ႇမုင်ႈမွင်းတွင်းတႃႉသင် မီးၸႂ်ၵတ်းယဵၼ် ပဵၼ်ၸွမ်းတြႃး ဢၼ်လႆႈၵျၢင်ႉၸွမ်း ၼႂ်းမႁႃႇသတိပထၢၼ်ႇသီႇပႃး ၵႂႃႇ ပႆ ၸုၵ်း ၼင်ႈ ၼွၼ်း မီးဢမၢတ်ႈသတိတြႃး လွင်ႈႁူႉတူဝ်ယူႇတႃႇသေႇ ဢဝ်သတိၺၢၼ်ႇဢွၼ်ႁူဝ် ၵျၢင်ႉတြႃး ႁဵတ်းၵၢၼ်မီးသတိႁူႉတူဝ်ယူႇ ၵူႈၶၢဝ်းယၢမ်း ႁၼ်ထၢင်ႇၸႅင်ႈမႃး ၼႂ်းယုၵ်ႉၼၢမ်ႇသင်ႇၶႃႇရတြႃး ပဵၼ်လူႉဢၼိၸ်ႉၸ ပဵၼ်လူႉတုၵ်ႉၶ ပဵၼ်လူႉဢၼတ်ႉတ သုၺ်ႇၺတ ပဵၼ်ဢၼ်ပဝ်ႇလိပ်းၽၢင်းႁၢမ်းလၢႆ ၵိူတ်ႇမႃးယဝ်ႉ ယူႇပႂ်ႉထႃႈဝၼ်းတၢႆၵူၺ်းယဝ်ႉ။ ၵိၼ်ၶဝ်ႈယူႇပႂ်ႉထႃႈဝၼ်းတၢႆ ယူႇလၢႆပႂ်ႉထႃႈဝၼ်းၶွႆႈၵူၺ်းယဝ်ႉၼေႃႈ။ ဢၼ်ဝႃႈၼႂ်းလေႃးၵၼႆႉ ပဵၼ်သင်ႇၶႃႇရတြႃး ဢၼ်လႂ်ၵေႃႈဢမ်ႇမၼ်ႈၵိုမ်း မၼ်းပဵၼ်လူႉလႅဝ် တႅၵ်ႇယၢႆႈၶၢႆႉပိူင်ႈၵႂႃႇယူႇတႃႇသေႇ ပဵၼ်သၽေႃးဢၼိၸ်ႉၸတြႃးၵူၺ်းယဝ်ႉ။ ဢမ်ႇပဵၼ်မိူၼ်ၼင်ႇၸႂ်ႁဝ်း မၼ်းပဵၼ်သၽေႃးတြႃး ဢၼ်သင်ႇၶႃႇရတြႃးၶိုင်ပွင်ပဵၼ်ၵႂႃႇ ၸွမ်းဢၵျွင်းတြႃး ဢၵျူဝ်းတြႃးၵူၺ်းယဝ်ႉၼေႃႈ။ ဢၼ်ဝႃႈထၢတ်ႈထမ်ႇမသၽႃႇဝတင်းသဵင်ႈ ၼႂ်းလေႃးၵၼႆႉ မီးလွင်ႈလူႉလႅဝ်တႅၵ်ႇယၢႆႈႁၢႆၵႂႃႇ ၶိုၼ်းပဵၼ်သၽေႃးထၢတ်ႈ မိူၼ်ၵဝ်ႇၵူၺ်းယဝ်ႉ။ ထၢတ်ႈလိၼ် ၼမ်ႉ ၾႆး လူမ်း တင်းဢႃႇၵႃႇသထၢတ်ႈၵၢင်ႁၢဝ် တင်းဝိၺႃႇၼထၢတ်ႈမၼေႃး ထၢတ်ႈၸႂ်ႁူႉ မၼ်းပဵၼ်လူႉသိုပ်ႇ သိုပ်ႇသွၼ်ႉသွၼ်ႉၵၼ်ၵႂႃႇ ဢမ်ႇၵိုတ်းဢမ်ႇလိုဝ်ႈ တင်းဝၼ်းတင်းၶိုၼ်းတႄႉယဝ်ႉ။ ၸင်ႇပဵၼ်ထၢတ်ႈသင်ႇၶႃႇရတြႃး ၶိုင်ပွင်ပဵၼ်လူႉၵူၺ်းယဝ်ႉ။ လိူဝ်သေယုၵ်ႉၼၢမ်ႇ တူဝ်ၸႂ်ပဵၼ်လူႉၼႆႉ ဢမ်ႇႁၼ်သင်ထႅင်ႈ ဢမ်ႇမီးသင်ထႅင်ႈယဝ်ႉၼေႃႈ။ ဢၼ်ဝႃႈဝိၺႃႇၼမၼေႃးထၢတ်ႈၸႂ်ၼႆႉ ယင်းတေသိုပ်ႇပဵၼ်လူႉၵႂႃႇ ၸွမ်းဢၵျွင်းတြႃး ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၶွင်ၽႂ်မၼ်း ဢၼ်လႆႈႁဵတ်းသၢင်ႈၶိုင်ပွင်ဝႆႉၼၼ်ႉ တေပဵၼ်ၵႂႃႇ ၼႂ်းၽဝၸၢတ်ႈ သမ်ႇသရႃႇ ႁႃတီႈသုတ်းဢမ်ႇလႆႈၼၼ်ႉယဝ်ႉ။ ပေႃးဝႃႈဢမ်ႇလႆႈႁွတ်ႈထိုင် တီႈၵတ်းယဵၼ်ၼိပ်ႉပၢၼ်ႇ ဢမတထၢတ်ႈၼၼ်ႉ ဢမ်ႇပဵၼ်တီႈယဝ်ႉ ဢမ်ႇပဵၼ်တီႈဝၢင်းၸႂ်လႆႈ။ ယင်းတေလႆႈ ဝၢႆႈလႄႇၶိုၼ်ႈလူင်း တၢႆၵိူတ်ႇ ၼႂ်းသမ်ႇသရႃႇ ဢၼ်ယိုၼ်းယၢဝ်းၶၢဝ်းႁိုင် ႁႃတီႈသုတ်းဢမ်ႇလႆႈၼၼ်ႉယဝ်ႉၼေႃႈ။ ၸင်ႇဝႃႈ လီသင်ႇဝေႇၵတြႃး လီမိူဝ်ႇၸၢင် ၼႂ်းၶူင်းၵၢင်လေႃးၵ မီးလွင်ႈတုၵ်ႉၶလၢႆလၢႆ တင်ႈတႄႇဝၼ်းၵိူတ်ႇ တေႃႇႁွတ်ႈဝၼ်းတၢႆၼၼ်ႉယဝ်ႉ။ လီၵူဝ်မိူင်းၵၢင် လီၸၢင်မိူင်းၵူၼ်း ဢၼ်မူၼ်ႈသိူဝ်းလူၼ်းၸႂ် တီႈမီးၶျၢမ်းသႃႇ တေမီးတီႈလႂ် လွမ်တူၺ်းၵႂႃႇတၢင်းလႂ် ပဵၼ်ၽေး လွင်ႈၵိူတ်ႇ ထဝ်ႈ ၸဵပ်း တၢႆၵွႆးၵွႆး ဢမ်ႇမီးသင် မၼ်ႈမႄးလႃးလႃး တူဝ်ႁဝ်း တူဝ်ႁႃး တေလႆႈတၢႆ ၼဝ်ႈတူႇလၢၼ်ႈမဵၼ်သႃး ၶဝ်ႈပႃးလေႃးၼွၼ် လီဢဝ်သွၼ်ၸႂ်ဝၼ်းၵႃး ၶတ်းၸႂ်ႁႃတြႃးသၸ်ႉၸႃႇ ႁႃတၢင်းၵတ်းယဵၼ်ၼိပ်ႉပၢၼ်ႇ ဢၼ်ယုၵ်ႉၼမ်ႉၶျုၵ်ႉယိမ်းယဵၼ် သိမ်းၸၢတ်ႈၽဝ တုၵ်ႉၶမွတ်ႇယဵၼ်ဢေး ဢမ်ႇမီးၽေးသင်လႃးလႃး ပုၼ်ႈတႃႇ ၸဝ်ႈသူတေႃႇၵွင်း မွင်းလီၶဝ်တင်းလၢႆၼေႃႈ။ ႁဝ်းၸဝ်ႈလႆႈၵျၢင်ႉၸွမ်းတြႃးသၢႆၵၢင် မီးသတိတြႃးႁူႉတူဝ် ႁဵတ်းၵၢၼ်သင် မီးသတိယူႇၵူႈၶၢဝ်းယၢမ်း တူဝ်ၸႂ်မဝ် ၵတ်းယဵၼ်ၸႂ်ယူႇၵူႈဝၼ်းၶိုၼ်း ၸွမ်းသၽႃႇဝတြႃး ၼႂ်းထိူၼ်ႇထမ်ႈ ၼမ်ႉႁူၺ်ႈ လွႆသုင် ပဵၼ်သၽႃႇဝတြႃးသွၼ်ၸႂ်ႁဝ်း ၵူႈသမ်ႇသႅၼ်းပိူင် တူၼ်ႈမႆႉတူၼ်ႈတွၵ်ႇ မွၵ်ႇယႃႈၽိူဝ်ၶဵဝ်ႁဵဝ်းလမ်း မီးၵႃႈမီးၶၼ် ပၼ်တၢင်းၵတ်းယဵၼ်ၸႂ်ႁဝ်း လူမ်းပဝ်ႇ ၽိူဝ်မႆႉမႂ်ယႃႈ ပႃႇထိူၼ်ႇၶိူဝ်း ႁၼ်သၼ်လွႆမိူင်းတႆးႁဝ်း ပေႃးသွမ်ႇဝႆႉၸိင်ႇႁိင်ႇ ယူႇၸွမ်းသၽႃႇဝ ၼူၵ်ႉၼူၵူၼႆႇ ၵႆႇထိူၼ်ႇ ၼူၵ်ႉယုင်းၶမ်း မႃးယူႇသဝ်းၸမ်ထမ်ႈ သဵင်ႁွင်ႉယၢမ်းတႃဝၼ်းယဵၼ် ပဵၼ်ဢၼ်မူၼ်ႈသိူဝ်းၸႂ်ၸွမ်းသၽႃႇဝတြႃးတႄႉယဝ်ႉၼေႃႈ။ မီးၸႂ်ႁူမ်ၸူမ်းၸွမ်းတြႃးၽႃႇဝၼႃႇ ယူႇၵူႈၸဝ်ႉၶမ်ႈဝၼ်းၼႂ် မီးတူဝ်လဵဝ်ၸႂ်လဵဝ် ၵိၼ်ၽၵ်းၶဵဝ် ၸႂ်ယဵဝ်တြႃး ႁႃတၢင်းၵတ်းယဵၼ်ၼိပ်ႉပၢၼ်ႇၼၼ်ႉယဝ်ႉၼေႃႈ။ ဢၼ်ဝႃႈ ဝၼ်းၶၢဝ်းယၢမ်းသဵင်ႈသုတ်းၵႂႃႇ မၼ်းဝႆးၼႃႇ လိူဝ်သေသၢႆၼမ်ႉၶူင်းလႆ ဢမ်ႇပေႃးႁိုင်သင် တေတဵမ် 3 ပီထႅင်ႈယဝ်ႉ။ ဢသၢၵ်ႈႁဝ်းၵေႃႈ ထဝ်ႈၵႄႇၵႂႃႇတိၵ်းတိၵ်းယဝ်ႉ။ ထႅင်ႈ 2 ပီပၢႆ တေတဵမ်ဢသၢၵ်ႈ 60 ပီယဝ်ႉ။ ဢမ်ႇႁူႉဝႃႈ တေယူႇၵႂႃႇလႆႈထႅင်ႈလၢႆပီ။ ဢဝ်ၵုသူဝ်ႇဝႃႈ ႁဝ်းဢမ်ႇၵူဝ်တၢႆ ဢမ်ႇၶႂ်ႈတၢႆ။ ဢဝ်ၵုသူဝ်ႇတြႃးဝႃႈ ယူႇၵႂႃႇၵေႃႈ လႆႈမဵတ်ႉတႃႇသတ်ႉတဝႃႇတင်းလၢႆၵူၺ်းယဝ်ႉ။ သင်ႇၶႃႇရတြႃးဢၼ်လႂ်ၵေႃႈ ဢမ်ႇမၼ်ႈၵိုမ်း။ ဢၼ်ဝႃႈသတ်ႉတဝႃႇတင်းလၢႆ မီးလွင်ႈတၢင်းတၢႆၼႆႉ မိူၼ်ၵၼ်တႄႉယဝ်ႉ။ ၵွပ်ႈၼႆ မိူဝ်ႈႁဝ်းပႆႇတၼ်းတၢႆၼႆႉ မီးလူမ်းထူၺ်ႈၸႂ်ယူႇၼႆႉ ႁႂ်ႈမီးသတိသင်ႇဝေႇၵတြႃး ယႃႇပေမီးတၢင်းပမႃႇတ လိုမ်းႁၢင်ႈလိုမ်းတူဝ်။ မိူဝ်ႈႁဝ်းပႆႇထဝ်ႈပႆႇတၢႆၼႆႉ ႁႂ်ႈမီးၸႂ်တႅပ်းတတ်း ႁတ်းႁၢၼ် ပွင်ႁဵတ်းသၢင်ႈၵၢၼ်လီ မီးၵုသူဝ်ႇယူႇၵူႈဝၼ်းၶိုၼ်း ဢမ်ႇလူင်လိုမ်းတြႃးတၢင်းလီယူႇတႃႇသေႇ။ ႁႂ်ႈမီးပိင်ႇၺႃႇ သမ်ႇမႃႇတိတ်ႉထိ ဢွၼ်ႁူဝ်ထူဝ်းၼႃႈ ႁႂ်ႈမီးၸႂ်ယုမ်ႇယမ်သတ်ႉထႃႇလီငၢမ်း ႁႂ်ႈမီးတၢင်းၶတ်းၸႂ်သႂ်ႇႁႅင်း ဝီႇရိယ ႁႂ်ႈမီးသတိၺၢၼ်ႇပိင်ႇၺႃႇၽႃႁွမ်း ၸွမ်းဝႆႉယူႇၵူႈၶၢဝ်းယၢမ်း ႁႂ်ႈထွမ်ႇဢဝ်ၶေႃႈသင်ႇသွၼ်ဢွၼ်လီ ဢၼ်မုၼ်ၶမ်းၽြႃးပဵၼ်ၸဝ်ႈ ႁေႃးသွၼ်ဝႆႉၼၼ်ႉ ႁႂ်ႈဢွၼ်ၵၼ်ငိူင်ႉဝႄႈ ၵၢၼ်ဢၵုသူဝ်ႇမၢပ်ႇမိူၵ်ႈ ႁႂ်ႈလိူၵ်ႈႁဵတ်းၵၢၼ်လီ မီးၵုသူဝ်ႇဝႆႉၼမ်ၼမ် ႁႂ်ႈဢွၼ်ၵၼ်မူၼ်ႉမႄးၸႂ်ၽႂ်မၼ်း ႁႂ်ႈၶဝ်သႂ်ၸိုၼ်ႈၸၢင်ႇဝႆႉယူႇတႃႇသေႇ ယႃႇပၼ်ၸႂ်ႁဝ်းမီး လေႃးၽ တေႃးသ မေႃးႁ တၼ်ႇႁႃႇ ဢဝိၸ်ႉၸႃႇ ဢုပႃႇတၢၼ်ႇသင်လႃးလႃး။ ဢၼ်ၼႆႉ ပဵၼ်ၶေႃႈထမ်းသင်ႇသွၼ်ဢွၼ်လီ ၽြႃးပဵၼ်ၸဝ်ႈၵူႈသူႇသူႇတႄႉယဝ်ႉၼေႃႈ။ ဢိၵ်ႇထႅင်ႈ ႁႂ်ႈမီးၼမ်ႉၸႂ်လီ မီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼႂ်းသတ်ႉတဝႃႇတင်းလၢႆ တူဝ်လဵၵ်ႉတူဝ်ယႂ်ႇ မီးၸႂ်မဵတ်ႉတႃႇ ၽဵင်ႇၽဵင်ႇပဵင်းပဵင်းၵၼ် တင်းသဵင်ႈ ၼႂ်းလေႃးၵထၢတ်ႈ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈၼၼ်ႉယဝ်ႉ။ ၸဝ်ႈၽူႈၵူၼ်းလီ မီးပိင်ႇၺႃႇတင်းလၢႆ ႁႂ်ႈမီးသတိ ႁူႉတူဝ်ၵူဝ်ၽေးတုၵ်ႉၶ ၼႂ်းသမ်ႇသရႃႇ လွင်ႈၵိူတ်ႇလွင်ႈတၢႆ ဢၼ်ဝႃႈ ၶၢဝ်းယၢမ်းမီးၵႃႈၶၼ် ယႃႇပွႆႇၶၢဝ်းယၢမ်းပူၼ်ႉၵႂႃႇလၢႆလၢႆ။ ႁႂ်ႈဢွၼ်ၵၼ် ႁိမ်ဢဝ်ၶၢဝ်းယၢမ်း ႁဵတ်းသၢင်ႈၵၢၼ်လီ မီးၵုသူဝ်ႇ လွင်ႈတႃႇၼ သီႇလ ၽႃႇဝၼႃႇ သမထ ဝိပသ်သၼႃႇတြႃး ဢွၼ်ၵၼ်ၵျၢင်ႉၸွမ်း ၼႂ်းသတိပထၢၼ်ႇသီႇပႃး ႁႂ်ႈႁၼ်ထိုင် ၼႂ်းရုပ်ႈၼၢမ်ႇပဵၼ်လူႉ ဢဝ်သတိၺၢၼ်ႇၸွမ်းႁူႉ ပဵၼ်လူႉဢၼိၸ်ႉၸ ပဵၼ်လူႉတုၵ်ႉၶ ပဵၼ်လူႉဢၼတ်ႉတ ႁႂ်ႈမီးႁႅင်းထမ်ႇမတြႃးႁႃႈပႃး ၽဵင်ႇပဵင်းၵၼ် ႁႅင်းသတ်ႉထႃႇ မီးၸႂ်ယုမ်ႇယမ် ႁႅင်းဝီႇရိယ မီးတၢင်းၶတ်းၸႂ် ႁႅင်းသတိ ၶုၵ်းၸႂ်လႆႈၼႂ်းတြႃးလီ ႁႅင်းသမႃႇထိ ၸႂ်ၼိမ်မၼ်ႈလီ ႁႅင်းပိင်ႇၺႃႇ မီးၺၢၼ်ႇပိင်ႇၺႃႇ သၢင်ႇၶႅင်ႇၸွမ်းတြႃးလီ ႁႂ်ႈၽဵင်ႇပဵင်းၵၼ်လီလီငၢမ်းငၢမ်း ဢွၼ်ၵၼ်ၵျၢင်ႉတြႃးၽႃႇဝၼႃႇ သမထဝိပသ်သၼႃႇၵႂႃႇတိၵ်းတိၵ်း ပေႃးၼႆၸိုင် တေလႆႈႁၼ်တြႃးထူးတြႃးမျၢတ်ႈ သၸ်ႉၸႃႇတြႃး တေလႆႈႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ႁွတ်ႈထိုင်တီႈၵတ်းယဵၼ် ဢမတထၢတ်ႈ ၼိပ်ႉပၢၼ်ႇၼၼ်ႉယဝ်ႉၼေႃ။ ၵူၼ်းၽူႈလီမီးပိင်ႇၺႃႇ ႁႃတၢင်းၵတ်းယဵၼ်ၼိပ်ႉပၢၼ်ႇၼၼ်ႉယဝ်ႉ။ ၵူၼ်းဢမ်ႇႁူႉတြႃး ႁႃတၢင်းတုၵ်ႉၶသႂ်ႇတူဝ် ဢမ်ႇၵူဝ်ၽေးတုၵ်ႉၶ ၼႂ်းသမ်ႇသရႃႇၼၼ်ႉယဝ်ႉ။ ပေႃးမေႃယူႇမေႃၵိၼ် ၸွမ်းသိၼ်ထမ်းတြႃး ဢမ်ႇလႆႈၺႃးလွင်ႈတုၵ်ႉၶတႄႉယဝ်ႉၼေႃ။ လေႃးၽယၢၼ်ၵႆ ၸႂ်ႁဝ်းၵတ်းယဵၼ်ၶျၢမ်းသႃႇတႄႉယဝ်ႉ။ တေႃးသယၢၼ်ၵႆ ၸႂ်ႁဝ်းၵတ်းယဵၼ်ၶျၢမ်းသႃႇတႄႉယဝ်ႉ။ မေႃးႁယၢၼ်ၵႆ ၸႂ်ႁဝ်းၵတ်းယဵၼ်ၶျၢမ်းသႃႇတႄႉယဝ်ႉ။ ၸုၼ်ႉပႅတ်ႈလေႃးၽ ၸပ်းႁဵတ်းၵၢၼ်တႃႇၼ၊ ၸုၼ်ႉပႅတ်ႈတေႃးသ ၸပ်းႁဵတ်းၵၢၼ်သီႇလ၊ မီးၸႂ်မဵတ်ႉတႃႇ ၵရုၼႃႇ၊ ၸုၼ်ႉပႅတ်ႈမေႃးႁ ဢဝိၸ်ႉၸႃႇ ၸပ်းႁဵတ်းၵၢၼ်ၽႃႇဝၼႃႇ သမထ ဝိပသ်သၼႃႇၼႆႉယဝ်ႉ။ ၼိပ်ႉပၢၼ်ႇဢမ်ႇပေႃးၵႆ ပေႃးႁဝ်းႁႃး မေႃဝႆႉဝၢင်းၸႂ်ၼၼ်ႉယဝ်ႉ။ ဢၼ်ဝႃႈ ပုၵ်ႉၵူဝ်ႇၽူႈလႂ်ဢမ်ႇႁၼ်တြႃး ဢၼ်ဝႃႈ ပုၵ်ႉၵူဝ်ႇၽူႈၼၼ်ႉ ဢမ်ႇႁၼ်ၽြႃးပဵၼ်ၸဝ်ႈတႄႉယဝ်ႉ။ ပုၵ်ႉၵူဝ်ႇၽူႈလႂ်ႁၼ်တြႃး ဢၼ်ဝႃႈ ပုၵ်ႉၵူဝ်ႇၽူႈၼၼ်ႉ ႁၼ်ၽြႃးပဵၼ်ၸဝ်ႈတႄႉယဝ်ႉ။ ဢၼ်ဝႃႈ ၽူႈယူႇၸွမ်းတြႃး လႆႈထူပ်းၺႃးတၢင်းၵတ်းယဵၼ်ၼိပ်ႉပၢၼ်ႇတႄႉယဝ်ႉၼေႃ။ ပေႃးဝႃႈႁဝ်းႁႃး မေႃပႂ်ႉထိင်းၸႂ် လႆႈယၢၼ်ၵႆလွင်ႈတုၵ်ႉၶတႄႉယဝ်ႉ။ ပေႃးမေႃဝႆႉဝၢင်းၸႂ်လီ ပူၼ်ႉတၢင်းၶီလိူတ်ႇမႆႈတႄႉယဝ်ႉ။ ထမ်ႇမတြႃးတင်းသဵင်ႈ ၸုပွင်းႁွမ်းၵၼ် ပဵၼ်ဢပ်ႉပမႃႇတတြႃး လွင်ႈဢမ်ႇလိုမ်းႁၢင်ႈလိုမ်းတူဝ်ၼႆႉၵွႆးယဝ်ႉ။ ဢၼ်ဝႃႈ ထမ်ႇမတြႃးၼႆႉ ပဵၼ်လွင်ႈလီ ဢဝ်ၵူၼ်းၽီပူၼ်ႉတုၵ်ႉၶတႄႉယဝ်ႉၼေႃ။ ပေႃးဢမ်ႇမီးသိၼ် ဢမ်ႇမီးထမ်း လႆႈတုၵ်ႉၶ ၼမ်ႉတႃယမ်းတႄႉယဝ်ႉ။ ပေႃးမီးသိၼ် မီးထမ်း ဢမ်ႇလႆႈတုၵ်ႉၶ ၼမ်ႉတႃယမ်းတႄႉယဝ်ႉ။ ဢၼ်ဝႃႈ ရုပ်ႈၼၢမ်ႇသင်ႇၶႃႇရတြႃး ပဵၼ်လူႉ ပေႃးဢမ်ႇႁူႉ တုၵ်ႉၶၼႆႉၼမ်မႃးတႄႉယဝ်ႉ။ ရုပ်ႈၼၢမ်ႇသင်ႇၶႃႇရတြႃးပဵၼ်လူႉ ပေႃးႁဝ်းႁူႉ ဢဝ်တုၵ်ႉၶမွတ်ႇယဵၼ်ႁၢႆ၊ ပေႃးဢမ်ႇႁူႉ ၺႃးၶဵၼ်၊ ပေႃးမီးၺၢၼ်ႇႁူႉ လႆႈၵတ်းယဵၼ်တႄႉယဝ်ႉ။ ပေႃးဢမ်ႇႁူႉ ဢဝ်တုၵ်ႉၶသမ်ႇသရႃႇသိုပ်ႇယၢဝ်း၊ ပေႃးမီးၺၢၼ်ႇႁူႉ ဢဝ်တုၵ်ႉၶၼႂ်းသမ်ႇသရႃႇၶၢတ်ႇၶၢဝ်းတႄႉယဝ်ႉ။ ရုပ်ႈၼၢမ်ႇပဵၼ်လူႉ ပေႃးဢမ်ႇႁူႉ ဢႃႇယုသုမ်းၵႃႈၶၼ်တႄႉယဝ်ႉ။ ရုပ်ႈၼၢမ်ႇသင်ႇၶႃႇရတြႃးပဵၼ်လူႉ ပေႃးႁဝ်းႁူႉ ဢႃႇယုမီးၵႃႈၶၼ်တႄႉယဝ်ႉ။ ၵူၼ်းႁူႉဢမ်ႇဢဝ် ၵူၼ်းဢဝ်ဢမ်ႇႁူႉ၊ ယႃႇပွင်ဢဝ်ၶူဝ်းၼၵ်း၊ ယႃႇလၵ်ႉၸင်းၸဝ်ႈၵဝ်ႇ၊ ယႃႇပွင်လဵင်ႉငူးႁဝ်ႇဝႆႉၼႂ်းၸႂ်၊ ႁႂ်ႈယၢၼ်ၵႆ လေႃးၽ တေႃးသ မေႃးႁ တၼ်ႇႁႃႇ မႃႇၼ ဢဝိၸ်ႉၸႃႇ ဢုပႃႇတၢၼ်ႇတင်းသဵင်ႈ ႁႃတၢင်းၵႂႃႇဝဵင်းတဵင်ႈၼိပ်ႉပၢၼ်ႇ တီႈၵတ်းယဵၼ်တႃႉၼေႃ။ ႁၵ်ႉၵၼ်ၵွပ်ႈပၼ်တၢင်းၵိၼ် ၵမ်သိၼ်ၶႂ်ႈႁွတ်ႈၼိပ်ႉပၢၼ်ႇ၊ ၼမ်ႉလီၵမ်ႉၵူၼ်းတၵ်း၊ ၽၵ်းဝၢၼ်ၵမ်ႉၵူၼ်းၵႅင်၊ သႅင်လီၵမ်ႉၵူၼ်းသူၺ်း၊ ၵူၼ်းလီၵမ်ႉတီႈႁဝ်းမေႃတူၺ်း၊ ၵိၼ်ဢၼ်ဝၢၼ် တၢၼ်းဢၼ်မျၢတ်ႈ၊ ၶမ်းၸႅတ်ႈသႅင်ၸႅတ်ႈ မီးၵႃႈမီးၶၼ် ၵႃႈၶၼ်ၵူၼ်း မီးတီႈႁဵတ်းၵၢၼ်လီ ၵႃႈၶၼ်ၽီ မီးတီႈၸႂ်မဵတ်ႉတႃႇၼၼ်ႉယဝ်ႉ။ မိူင်းၽီၵမ်ႉတၢင်းလူႇ တီႈယူႇၵမ်ႉႁူဝ်ၸႂ် ပေႃးမီးၸႂ်လီမဵတ်ႉတႃႇ သတ်ႉတဝႃႇႁၵ်ႉႁူမ်ၸူမ်းပႅင်း ပၼ်ႁႅင်း လႆႈႁွတ်ႈၼိပ်ႉပၢၼ်ႇတႄႉယဝ်ႉ။ ႁႅင်းၵူၼ်းမီးတီႈၵိၼ်ၶဝ်ႈ ႁႅင်းမုၼ်ၸဝ်ႈမီးတီႈတၵ်ႉၵႃႇ ႁႅင်းပုတ်ႉထသႃႇသၼႃႇႁိူဝ်ႈႁိူင်း မီးတီႈႁဝ်းႁႃး ၵမ်ႉၸွႆႈထႅမ် မီးတီႈဢွမ်ႇလွမ်ႉၽွမ်ႉပဵင်းၵၼ် တႃႇၼလီၵွပ်ႈၸႂ် သိၼ်သႂ်ၵွပ်ႈသတိ သမႃႇထိမၼ်ႈၵိုမ်းလီ ၵွပ်ႈၸုၼ်ႉပႅတ်ႈ တၼ်ႇႁႃႇ ၵိလေႇသႃႇၼၼ်ႉယဝ်ႉ။ တူၼ်ႈမႆႉယႂ်ႇၸၢင်ႈမီးၽီ ၵူၼ်းႁၢင်ႈလီၸၢင်ႈမီးၸဝ်ႈ ၶဝ်ႈတေသဵင်ႈၵိၼ်ဝၢၼ် ၵူၼ်းတေၽၢၼ်ၼွၼ်းလႆႈ တြႃးပိင်ႇၺႃႇငိုၼ်းၶမ်းၵႅဝ်ႈသႅင် မီးယူႇၵူႈငဝ်ႈမႆႉ ပေႃးၽႂ်ၵႆႉမၼ်းၸၢင်ႈမီးၼၼ်ႉယဝ်ႉၼေႃႈ။ ႁဝ်းၸဝ်ႈပေႃႈဝုၼ်းၸုမ်ႉ မီးၸႂ်ႁူမ်ၸူမ်းၸွမ်းတြႃးတႄႉတႄႉဝႃႈဝႃႈ လႆႈမႃးၽႃႇဝၼႃႇ ၼႂ်းထမ်ႈလူင်မိူင်းၵႅတ်ႇ လႆႈႁၼ်တြႃးထူး တြႃးလီ ႁၼ်ၼမိၵ်ႈလီ လၢႆပိူင်လၢႆပႃး လႆႈတႅမ်ႈထမ်ႇမတြႃး လူႇတၢၼ်းပၼ်ၵူၼ်းတင်းလၢႆ လႆႈႁူႉႁၼ် ၼႂ်းတြႃးသၸ်ႉၸႃႇ လႆႈမီးၸႂ်လီ သတ်ႉထႃႇ ၵမ်ႉထႅမ်ပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈ လႆႈႁၼ်တၢင်းၵျၢင်ႉၵမ် တႃႇႁွတ်ႈၼိပ်ႉပၢၼ်ႇၼၼ်ႉယဝ်ႉ။ ၶၢဝ်းယၢမ်းမီးၵႃႈၶၼ် မၼ်းလၼ်ႇၵၼ်ဝႆးၼႃႇ ဢမ်ႇပေႃးႁိုင်သင် တေတဵမ် 3 ပီယဝ်ႉ။ ႁဝ်းၸဝ်ႈပႆႇတၼ်းလႆႈႁဵတ်းၵၢၼ်သင်ၼမ် တွပ်ႇတႅၼ်းၵုင်ႇၵျေးၸူး ၵႃႈၶဝ်ႈၼမ်ႉတၢင်းၵိၼ် ယႃႈယႃ ပႄႉၸေးလေးပႃး ဢၼ်တၵ်ႉၵႃႇသတ်ႉထႃးတင်းလၢႆ ၵူႈဝၢၼ်ႈ ၵူႈမိူင်းမိူင်း ဢၼ်မီးၼမ်ႉၸႂ်လီသတ်ႉထႃႇ ယုမ်ႇယမ် ၼႂ်းရတၼႃႇၸဝ်ႈသၢမ်ပႃး မီးၸႂ်ယုမ်ႇယမ် ၼႂ်းၵုင်ႇသီႇလ သမႃႇထိ ပိင်ႇၺႃႇ တြႃးမဵတ်ႉတႃႇ မႁႃႇၵရုၼႃႇ ယႂ်ႇလူင်ႁူင်ႁၢင်ႈ ၵၢင်ၸႂ်ႁဝ်းၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ လႆႈမႃးၵမ်ႉထႅမ်ပႃႇရမီႇထူး ၶဝ်ႈၸူးဝဵင်းၶမ်းၼိပ်ႉပၢၼ်ႇ မီးၸႂ်ယုမ်ႇယမ် ၵမ်လီၵၢၼ်ၵုသူဝ်ႇၼႃးမုၼ် ၸင်ႇလႆႈမီးၸႂ်လီသတ်ႉထႃႇ ယႂ်ႇလူင်ပူင်ၸႂ်ဝၢင်းၶေႃး သၽေႃးၵၢၼ်လီတြႃး ၵူႈပီလိူၼ်ဝၼ်းယၢမ်း ၶပ်ႉတၢမ်းၵၼ် ဢမ်ႇပၼ်လုတ်ႈႁၢမ်း လွင်ႈတႃႇၼ သီႇလ ၽႃႇဝၼႃႇ ၵၢၼ်ဝေႇယႃႇဝိတ်ႉၸ ၵမ်ႉထႅမ်ၸွႆႈ ၼႂ်းသႃႇသၼႃႇၵူႈသမ်ႇသႅၼ်းပိူင် ဢိၵ်ႇတင်း တၵႃႇမိူင်းၵႅတ်ႇ လႆႈၶၢမ်ႇလႅတ်ႇၶၢမ်ႇၽူၼ် ၶၢမ်ႇလူမ်း မီးၸႂ်ၸူမ်းသိူဝ်း ၵၢၼ်လီၵုသူဝ်ႇ လႆႈဢဝ်ဢဵၼ်ႁႅင်းပႅင်းယႂ်ႇ ၵၢၼ်လီၵုသူဝ်ႇ ၵမ်ႉၸွႆႈထႅမ် ႁၢပ်ႇႁၢမ်ထၢမ်းပႃးမႃး ၵူႈဝၼ်းလိူၼ်ပီ ၵၢၼ်လီၵုသူဝ်ႇ ၵူႈဝၼ်းယၢမ်း ဢိၵ်ႇတင်းတၵႃႇပေႃႈမႄႈ ပီႈၼွင်ႉတီႈၵႆတီႈၸမ် မိူင်းတႆး မိူင်းမၢၼ်ႈ မိူင်းထႆး မိူင်းလၢဝ်း မိူင်းၶႄႇ မိူင်းမၢဝ်း မူႇၸေႊ ၼမ်ႉၶမ်း ၵဵင်းတုင် တွင်ႇၵျီး ၵႃလိ ၵုၼ်ႁဵင် မိူင်းပၢင်လူင် လၢႆးၶႃႈ မိူင်းၵိုင် မိူင်းသၢတ်ႇ မိူင်းတူၼ် တႃႈၶီႈလဵၵ်း မိူင်းၽူင်း ၼႃးၵွင်းမူး မိူင်းပူးဢွၼ်ႇ မိူင်းပူးလူင် မိူင်းပဵင်း ၵူႈတီႈၵူႈမိူင်း လႆႈလူႇတၢၼ်းၵမ်ႉထႅမ်ပႃႇရမီႇၸွမ်းႁဝ်းၸဝ်ႈ ယွၼ်းသူင်ႇမဵတ်ႉတႃႇ မႁႃႇၵရုၼႃႇ ယႂ်ႇလူင်ႁူင်ႁၢင်ႈ ၵၢင်ၸႂ်မၼေႃး သၽေႃးၵၢၼ်လီ ယွၼ်းသူးတွင်း မွင်းလီ ႁႂ်ႈလုၵ်ႈၸၢႆးလုၵ်ႈယိင်းတၵႃႇ တပႄးတပၢၼ်းတမ်းၸႂ်တင်းသဵင်ႈ ႁႂ်ႈမီးတူဝ်ၸႂ်ၵတ်းယဵၼ်ၶျၢမ်းသႃႇ ဢၼႃႇယေႃးၵႃႇယၢၼ်ၵႆ တူဝ်ၸႂ်ၵတ်းယဵၼ်ဝႆႉငွၼ်းငွၼ်း မိူဝ်ႈၼွၼ်း ၼင်ႈ ၸုၵ်း ပႆ ယၢၼ်ၵႆသႅၼ်ၽေး ႁႂ်ႈယူႇၸိုၼ်ႈၵတ်းယဵၼ်ဢေးၽႂ်မၼ်း ႁႂ်ႈယူႇလီမီးတြႃး မီးငိုၼ်းၶမ်းၼမ်လိူင်ႇ ထၢင်ႇႁၢင်ႈ လႆႈထၢပ်ႈသၢင်ႈပႃႇရမီႇယႂ်ႇလူင်လၢင် ၵၢင်ၸႂ်သၽေႃးတြႃး ႁႂ်ႈၵမ်ႉထႅမ်ပုတ်ႉထသႃႇသၼႃႇၵႂႃႇ ပီယၢဝ်းၶၢဝ်းႁိုင် ထိုင် 5000 ပီမိူင်း ႁႂ်ႈလႆႈယူႇၸွမ်းတြႃး ဢႃႇယု ဝၼ်ႇၼ သုၶ ပလ ပတိၽႃႇၼ တဵမ်ထူၼ်ႈမူၼ်ႈၸႂ်ၽႂ်မၼ်း ၵၢၼ်လေႃးၵ ၵၢၼ်ထမ်ႇမ လေႃးၵုတ်ႉတရႃႇ ႁႂ်ႈၶျၢမ်းသႃႇမိူင်းၵူၼ်း မိူင်းၽီ ထိုင်လီၼိပ်ႉပၢၼ်ႇမျၢတ်ႈ လီလူင်ႁူင်ႁၢင်း သၢင်ႈလၢင်းၸိုၼ်ႈသႃႇယႃႇ ႁႂ်ႈမိူၼ်ၼင်ႇၵႂၢမ်းသူးတွင်းပထၼႃႇ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။